မႂ်ႇသုင်ၶႃႈၵူႈၵေႃႉ။ တွၼ်ႈတႃႇဝီႇတီႇဢူဝ်ႇၶႃႈၼႆႉၵေႃႈ ပဵၼ်သင်ဢမ်ႇႁူႉၶႃႈၵူႈၵေႃႉ။ ၵႂႃႇပူၼ်ႉမႃးၼႆႉတႄႉ ဢမ်ႇပဵၼ်သင်ၶႃႈၼႃႇ။ တေႃႈလဵဝ်ၼႆႉၼႆႉ ယူႇယူႇ သဵင်ႁၢႆၵႂႃႇၼႆၶႃႈဢေႃႈၵူႈၵေႃႉ။ ၶႃႈလူင်းတိၵ်ႉတွၵ်ႉဢၼ်လႂ်ၵေႃႈၼႆ သဵင်ႁၢႆလီလီၶႃႈၼႃႇ။ ပေႃးသႂ်ႇၵႂၢမ်းသမ်ႉ သဵင်ၵႂၢမ်းတႄႉ တိုၵ်ႉၵိုတ်းယူႇၼႆၶႃႈၼေႃႈ။ သဵင်ဢၼ်ႁဝ်းလၢတ်ႈတႄႉၵေႃႈ သမ်ႉႁၢႆၼႆၶႃႈၼေႃႈ။ ယဝ်ႉၵေႃႈ သဵင်ဢၼ်ၼႂ်းၵဵမ်းႁဝ်းၶႃႈၼႆႉၵေႃႈ တေႁၢႆပႃးၼႆၶႃႈ။ ဢေႃႈၶႃႈ တွၼ်ႈတႃႇဝီႇတီႇဢူဝ်ႇၼႆႉ ၶႃႈတေမႃးယိပ်းၾေႃးလီႇၼႆၶႃႈၼေႃႈ။ ဢဝ်မႃးသိုပ်ႇတူၺ်းဝီႇတီႇဢူဝ်ႇၵႂႃႇၸွမ်းၵၼ်ၶႃႈ။ ဝႃႈယဝ်ႉ မႃးႁၢႆတဝ်ႇၼႆၵမ်းလဵဝ်ၶႃႈၼႃႇ။ ၼႆၶႃႈ တွၼ်ႈတႃႇၶႃႈၼႆႉၵေႃႈ ဢမ်ႇလႆႈလူင်းဝီႇတီႇဢူဝ်ႇမႃးႁိုင်ယဝ်ႉၼႆၶႃႈၼေႃႈ ၵူႈၵေႃႉ။ ၵွပ်ႈဝႃႈ ၶႃႈလူင်းဝီႇတီႇဢူဝ်ႇယူႇၼႆၵေႃႈ သဵင်ႁၢႆတိၵ်းတိၵ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၶႃႈလႆႈသုမ်းၵႂႃႇႁႃႉ ပေႉၵႂႃႇၸိူဝ်းၼၼ်ႉၼႆ ၶႃႈတေတၢင်ႇၼႄမူတ်းမူတ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈပေႃးၼႃႈဝီႇတီႇဢူဝ်ႇ ၼႃႈၾူၼ်းၶႃႈလႆႈယူႇၼႆတႄႉၵေႃႈ ၶႃႈတေတၢင်ႇမူတ်းမူတ်းၶႃႈၼႃႇ။ ၵူၺ်းၼႃႇ မၢင်ပွၵ်ႈၼႆႉၵေႃႈ ပေႃးလႆႈပေႃးယူႇၼႆၶႃႈၼႃႇ သဵင်မၼ်းၵေႃႈတေႁၢႆၵႂႃႇ၊ မၢင်ပွၵ်ႈၵေႃႈသမ်ႉ ၾူၼ်းႁဝ်းတဵမ်ၵႂႃႇႁႂ်ႈၼႆၶႃႈၼေႃႈ လႆႈၽႅတ်ႈၶိုၼ်းၼႆၼႆဢေႃႈ။ ယွၼ်ႉၵွပ်ႈၼၼ်လႄႈ ၵေႃႈဢမ်ႇတေပဵၼ်ပွၵ်ႈၶႃႈၼႃႇ မၢင်ပွၵ်ႈၵေႃႈတေဢမ်ႇၸၢင်ႈလူင်းၼႆၶႃႈ။ ယဝ်ႉၵေႃႈ ၶၢဝ်းယၢမ်းၵႅတ်ႇမၼ်းၵေႃႈ သမ်ႉဢမ်ႇလဵၼ်ႈလဵၼ်ႈၼႆၶႃႈၼေႃႈ ၵူႈၵေႃႉ။ တွၼ်ႈတႃႇဝီႇတီႇဢူဝ်ႇၼႆႉၼႆၵေႃႈ ၶႃႈယိပ်းႁၢႆပႃႇၼႆၶႃႈၼေႃႈ ၽေႃးလီၶႃႈ။ ၵမ်းၼႆႉတႄႉ ဢမ်ႇလွတ်ႈယဝ်ႉၶႃႈ ၵူႈၵေႃႉ။ ဢေႃႈ ၵွႆၶီႈႁၢၼ်ၶိုၼ်းယဝ်ႉၶႃႈ။ ၼႆၶႃႈ ၼႆၶႃႈ ၶႂ်ႈၶမ်ၶမ် ၶမ်ၶမ်ဝႆႉၶႃႈၼေႃႈ ၵူႈၵေႃႉ။ ဢေႃႈၶႃႈ တွၼ်ႈတႃႇဝီႇတီႇဢူဝ်ႇၼႆႉၵေႃႈ ပဵၼ်ဢၼ်ဢွင်ႇပေႉၵႂႃႇၼႆၶႃႈၼေႃႈ။ ဢေႃႈၶႃႈ ႁူပ်ႉထူပ်းၶႃႈထႅင်ႈဝီႇတီႇဢူဝ်ႇမႂ်ႇၶႃႈ။